ပေႇၵၢၼ်၊ ၸႂ်ယႂ်ႇလၢၼ်ပေႇၶူၵ်ႈ၊ ၸႂ်ႁၢႆႉမေးႁႂ်ႈလီ၊ ၸႂ်ၶီမေးႁႂ်ႈသိူဝ်း၊ ၸႂ်ပိုင်ႈမႆႈမႆႈႁၵ်ႉ၊ ၸႂ်ပိုင်ႈလၵ်ႉလၵ်ႉၵူၼ်း၊ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ၊ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ၊ ၸႂ်ႉပိူၼ်ႈယႃႇၸႂ်ႉလၢႆ၊ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်ႈပၢဝ်ႇ၊ ၸႂ်ႉတူဝ်ၵဝ်ႇၸင်ႇဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆႇလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလႅင်း တိၵ်ႉတွၵ်ႉ ၵေႃႈထွမ်ႇယိၼ်းၸွမ်းၵၼ်လႆႈယဝ်ႉ ပီႈၼွင်ႉႁဝ်းၶႃႈ။ ၸိုဝ်ႈတၢင်းလႅင်းၶွင် တိၵ်ႉတွၵ်ႉၵေႃႈ လႆႈတႅမ်ႈပဵၼ်ၽႃႇသႃႇဢင်းၵိတ်ႉဝႃႈ ပၢၼ်ၵဝ်ႇ 198 ပဵၼ်ၽႃႇသႃႇဢင်းၵိတ်ႉ PANKAO ယဝ်ႉၵေႃႈ မီးၼင်ႇပၢတ်ႈဢင်းၵိတ်ႉ 198 ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းသိုပ်ႇသၢၼ် ပိုၼ်ၽႄႈ ပျႃးၼႄပၼ်ၵၼ်ၼေႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး တီႈပဵၼ်ပိတ်ႉၸေးဢယေးယႂ်ႇ ၼင်ႇႁိုဝ်တေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁဝ်းၶႃႈၵေႃႈ ထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းမွၵ်ႇ ၵႂၢမ်းဝၢၵ်ႇ ဝေႃးႁႃႇရ ၵႂၢမ်းၵပျႃး ၸွမ်းၵၼ်ၶႃႈ။ မီးတင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆ မႂ်းဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွၵ်းသင်ဢႃႈ မႂ်းဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႂ်းႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉ ဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇႁႃႉ ၼၢႆးလွႆ မႂ်းဝႃႈ။ ဢိူဝ်ႈ တႄႉ ဢိူဝ်ႈ သူဝႃႈ။ မိူဝ်ႈၼၼ်ႉ မိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျေႃႇ ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉ တမ်းႁွင်ႇတမ်းၼႃႇ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေး တၢၼ်ႇတၢၼ်ႇယႃႇယႃႇ ပေႃးၵေႃႈ တေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ် ပေႃးၶဝ်ဢုပ်ႇၽူႇတေႃႇၵဝ် ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ။ ၵူဝ်မူတ်း ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ႁဵတ်းဢၼ်လႂ်ပူႇလွႆ။ မႂ်းႁဵတ်းၽၵ်းဢႃႈ မိူဝ်ႈၼႆႉ။ မိူဝ်ႈၼႆႉဢႃႈ။ ႁဵတ်းၽၵ်းဝၢၼ်ၼႆႉသူၵေႃႈ။ ဢိူဝ်ႈ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မႃးၶိုၼ်းသူမႃးတၢၼ်ႇတၢၼ်ႇၼႃႇ။ ဢိူဝ်ႈ သူလၢတ်ႈၵေႃႈႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶျႃႇႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပေႃးၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႄႈႁႃႉ။ ဢိူဝ်ႈ သွင်ၵေႃႉၼႆႉ တေမိူဝ်ႈၵႆႈၶၢမ်ႇၸႂ်ၼွၼ်းဢီႈ ၵူႈတီႈဢၼ်လၵ်ႉၶဝ်ၶူဝ်းၶဝ်ၼႆႉ ပဵၼ်လၵ်ႉယၢပ်ႇဢီႈ။ ႁဵၼ်းလႄႈ မေႃႈ လွင်ႈလီလွင်ႈၸႃႉ ပေႃးၵုမ်ႇၵုမ်ႇ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵၼ်လႃႇ မေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီငၢမ်းငၢမ်းၼႃႇ။ ၼႆႉ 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 ၶဝ်ပႆဢဝ်ၼွၼ်းၶဝ်။ ဢိူဝ်ႈ ၵူႈလီၶျွင်း ၶျွင်းႁၢင်ႈၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဢိူဝ်ႈ ဝႆႉလီလီ ဢိူဝ်ႈ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ။ ၵူႈမႃး ဢၼ်ၼႆႉယႃႇၼႆႉ ပိၵ်ႉ သထေးလူင်ၵေႃႈ ၼွၼ်းႁႆႈ ၼွၼ်းႁႆႈ ဢိူဝ်ႈ ဝႆႉၽြႃးၼွၼ်းၵေႃႈ မၼ်းပႆႇဝႆႉၽြႃး ၵေႃႈ ၼွၼ်းထၢင်ႇတၢင်းၵႂႃႇၼႃႇ ဝႃႈၼႆ။ ဢိူဝ်ႈ ၼွၼ်းလႄႈ ၼွၼ်း။ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်ၵႂႃႇ။ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ၵေႃႈ ဢမ်ႇလႆႈ တႄႉတဵၼ်းၵေႃႈ ၵူႈမႃး တီႈဝႆႈၽြႃးၵေႃႈ ၵူႈမႃးလႄႈ သင်ၽွင်ႈ ဢူဝ်ႈ ဢူဝ်ႈ ပၼ်ၼႃႈသဵင်ၽြႃး။ သင်လႄႈ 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 ၶႃႈၵေႃႈဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ ၼွၼ်းၵေႃႈၼွၼ်းယၢပ်ႇ ဢိူဝ်ႈ ၸဝ်ႈ ၸဝ်ႈ။ ၼႃႈထွင်ႇၼွၼ်းလပ်းဢွၵ်ႇၼႄႇ ၼွၼ်းႁိမ်းမၼ်းၼႆႉၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လုၵ်ႈၵွၼ်ႇလပ်းဢွၵ်ႇၵႂႃႇ မႄႈမႅဝ်းၵလႃး ပႃႈမႄႈမႅဝ်းၵလႃး ၵမ်းမႃးတႄႉ။ ႁူႉမႂ်း သိုဝ်ႉသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ ႁူႉမႂ်း။ ၵေႃႈလႆႈလၵ်ႉဝႆႉၵေႃႈ တူၺ်းၼမ်ၵဵဝ်ႇၼႆႉ ၵေႃႈလႆႈ ၵေႃႈလႆႈ။ မီးၼႃႇၶႃႈ ၶမ်ႈတႄႉ ၵႃႈၶမ်ႈတၼ်းတိုၼ်ႇၼႃႇ ၵေႃႈလႆႈၶျွင်ႈတႄႉၼေႃႈ ပႆၵႂႃႇၵေႃႈ။ သိူဝ်း။ ဢေး ၶိင်းၼႄႇ။ ၼႆႉ သုမ်ႇတူၺ်းလႃႈ ၼႆႉၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူၺ်းၵႂႃႇၼႆႉ။ ၶႂ်ႈလႃႈ သူၵေႃႈဢဝ်တီႈလႂ်မႃးၼႆႉ။ ဢိူဝ်ႈ သူမေႃမႄးႁၢင်ႈလႃႈၼႆႉ ၼႆႉ သိၼ်ႈတူင်ႇၵေႃႈ တႃသူၼႆႉ။ သိၼ်ႈတူင်ႇၼႆႉ လႅၵ်ႈၶဝ်ႈၸႃႉၼႆ သူၵေႃႈႁူႉ။ ဢိူဝ်ႈ တူၺ်းလႃႈ သူမေႃၵူႈတူၺ်းၵႂႃႇဝႆႉ။ ယဝ်ႉၵေႃႈ ၶဝ်ဝႃႈ သိၼ်ႈတူင်ႇပႃတႅပ်း ႁိုဝ် သိၼ်ႈတူင်ႇယၢင်ၵေႃႈ မူၼ်ႈၼႆႉ။ သိၼ်ႈတူင်ႇပႃတႅပ်းၼႆႉၶႃႈ။ သိၼ်ႈတူင်ႇပႃတႅပ်း ၶႃႈမႃးယဝ်ႉ။ သိၼ်ႈတူင်ႇႁႃႉလႃႇ မႄႈၼႆႉၵေႃႈ မႃးႁူႉလႆႈႁိုဝ်။ သိုပ်ႇပိတ်းဢၼ်ၼူမ်းလႄႈ ဝႃႈဝၢၼ်ႇတူဝ်လႆႈမႃး သူတူၺ်းၵႂႃႇ။ ပႃတႅပ်းဝႃႈၼၼ်ႉ သိၼ်ႈၼၼ်ႉ။ ဢေႃႈ ဢိူဝ်ႈ ၵေႃႈဢမ်ႇႁူႉ ဢမ်ႇႁူႉလႆႈ။ ၼႆႉ သူတူၺ်းၼႃႇ ၶူဝ်းၸိူဝ်းၼႆႉ ၶဝ်ၵေႃႈဢဝ်တီႈၶိင်းသထေးမႃး မၼ်းတိုၼ်းဝၼ်းလပ်းသိၼ်ၶူၼ်ၼေႃႈ ၶူဝ်းလႄႈ ဢဝ်ၶႃလူင်းၵႆႇပၼ်မႄးႁိုဝ်ၼႃႇ။ ဢိူဝ်ႈ သူၵေႃႈလၵ်ႉဢဝ်ၼႆၼေႃႈ။ ၶဝ်လၵ်ႉမႃး သူယႃႇပေမေႃမႄးႁၢင်ႈလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ထိုင်သူလႆႈၸဵဝ်းၶိုၼ်းလႃႈၼႆ။ ပေႃးမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၽၢမ်းၽၼ်းၶူဝ်းၵၼ်ၼႆၵေႃႈ။ ဢိူဝ်ႈ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶူဝ်းသူဢိူဝ်ႈ။ ႁႃး။ ၶဝ်ၵေႃႈႁူႉလႆႈၵႂႃႇၸဵဝ်းၶဝ်လႃႈ။ ၸႂ်ႈတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၶဝ်သမ်ႉဢမ်ႇၸဵဝ်း၊ ၵဝ်ၵေႃႈလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၸဵဝ်း၊ ပေႃးပိူၼ်ႈဢမ်ႇၸဵဝ်း ၵဝ်ဢမ်ႇၸဵဝ်း။ ၸႂ်ႈတႄႉမႃး သူဢႃႈ။ ယင်းလႄႈ။ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူတေလၢတ်ႈၽႂ်ၼႃႇ သူၼႃႇ။ ဢိူဝ်ႈ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ဢိူဝ်ႈ ပေႃးၼႆ ႁဝ်းတေၵႂႃႇၵွၼ်ႇသူ။ ဢိူဝ်ႈ ဢဝ်ၵႂႃႇသူင်ႇၵွၼ်ႇၼႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် သျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ် ၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ၼႆႉ ပဵၼ်ၵႂၢမ်းဢေႃႈၵႂၢမ်းၶႃႈ တူဝ်လိၵ်ႈ တူဝ်လၢႆး တူဝ်လႅပ်ႈတႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈ လွင်ႈႁေႃႈ လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈၼႆလႄႈ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ဢမ်ႇလီလႆႈလီဝူၺ်ႇ လီၸင်းလီၸၢၼ်ႈ ဢိမ်ႇမိူဝ်ႇ ဝိၼ်ႇၵွင်ႈလင်ပႅတ်ႈ ၶိူဝ်းတႆးႁဝ်းၶႃႈၼႆလႄႈ ဢမ်ႇဝႃႈလုၵ်ႈလၢၼ်ပီႈၼွင်ႉတႆး ၵိူတ်ႇဝၢၼ်ႈလႂ်မိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁၵ်ႉၽိင်ႈထုင်းတၢင်းႁၢင်ႈလီ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈၶႃႈ။ မႂ်ႇၵႂၢမ်းပိူၼ်ႈ လိၵ်ႈပိူၼ်ႈ ၽိင်ႈထုင်းတၢင်းလႅတ်းသႅဝ်း ပိင်ႇၺႃႇၺၢၼ်ႇ တၢင်ႇဝၢၼ်ႈတၢင်ႇမိူင်း တီႈပိူၼ်ႈၶုတ်းၶူၼ်ႉဝူၼ်ႉ ၶိုၼ်ႈယႂ်ႇမႂ်ႇသုင်ဢွၼ်တၢင်းႁဝ်း လူဝ်ႇလဵပ်ႈႁဵၼ်းႁူႉ လူဝ်ႇမေႃ ပီႈၼွင်ႉႁဝ်းၶႃႈၼေႃႈ။ ၵဝ်ႇဢမ်ႇလီပႅတ်ႈ ၵေႃႈပွင်ႇဝႃႈ ပူႇႁဝ်းၼၢႆးႁဝ်း ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ႁဝ်းပဵၼ်ၽႂ် လုၵ်ႈလၢၼ်ၽႂ် ငဝ်ႈႁၢၵ်ႈၸိူဝ်ႉၸၢတ်ႈႁဝ်း ယူႇတၢင်းလႂ် ယႃႇပေလႆႈပွႆႇပလၢင်ႇ ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းၵွင်ႈလင် ဝိၼ်ႇဝၢႆႇမႃးသေၼႆႉ ၸိူဝ်ႉၶိူဝ်းပေႃႈမႄႈ ဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီးတၢင်းႁတ်းႁၢၼ် ယိပ်းယိုၼ်ႈပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈတႄႇငဝ်း လေႃႇမုၼ်းတူၼ်ၸႂ်ပၼ် ၼမ်ႉၵႂၢမ်းၶွင် မုၵ်ႉၸုမ်းႁႆႈတိုင် ၽူႈႁွင်ႉၽူႈပျႃးၼႄ ပိူၼ်ႈႁွင်ႉဝႃႈ ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ လွင်ႈႁွင်ႉၼႆႉၵေႃႈ ၼင်ႇႁိုဝ်တေပွင်ႇၸႂ်လီၼေႃႈ ၵၼ်တေႃႇတေႃႇ ၽူႈၶႅၼ်ႇၽူႈလူင်လႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ။ ပေႃးပိူၼ်ႈႁွင်ႉဝႃႈ ဢၢႆႈသၢမ်လဝ်ႈ ဢၼ်ၼႆႉၵေႃႈ ၵေႃႉတီႈမီးဢယွႆႇဢႃႇယုဢသၢၵ်ႈၼမ်သေ ၵေႃႉတီႈမီးဢယွႆႇဢႃႇယုဢသၢၵ်ႈဢေႇသေ တေလႆႈႁွင်ႉဝႃႈ ဢၢႆႈသၢမ်လဝ်ႈ။ ၵေႃႉတီႈမီးဢယွႆႇၼမ်သေ တေႁွင်ႉၵေႃႈ ပိူၼ်ႈႁွင်ႉဝႃႈ ဢၢႆႈသၢမ်လဝ်ႈ။ ဢၢႆႈၼၼ်ႉ ၽူႈယႂ်ႇၵူၼ်းလူင် ႁွင်ႉတီႈပဵၼ်လုၵ်ႈဢွၼ်ႇ ၼၼ်ႉၼႃႇ ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးလႆႈႁွင်ႉ ၼမ်ႉၵႂၢမ်းတၢင်းလၢတ်ႈ မွၵ်ႈမၼ်းတေဢွၵ်ႇၶိုင်ႈၵၢင်ၵေႃႈ ပိူၼ်ႈႁွင်ႉဝႃႈ ၸၢႆး ပီႈၼွင်ႉႁဝ်းၶႃႈ ၸၢႆးသၢမ်လဝ်ႈ ၸၢႆးသၢႆမၢဝ်း ၸၢႆးလၢဝ်ပိူင် ၸၢႆးၶုၼ်သႃႇဢွင်ႇ ၸၢႆးဢွင်ႇၶမ်းၼၼ်ႉ ဢၼ်ၼႆႉပဵၼ်ၵႂၢမ်းတီႈဝႃႈ မၼ်းပဵၼ်ၵႂၢမ်းဢွၼ်ႁူဝ်ထူဝ်းတၢင်း ၶိူဝ်းတႆးႁဝ်း ၸိူဝ်းၸႃႉပဵၼ်လုၵ်ႈၵူၼ်းၸၢႆး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လေႃႇမုၼ်းတူၼ်ၸႂ်တႄႇငဝ်းၶိုၼ်ႈမႃးၵေႃႈ ယူႇၼႂ်းပိၼ်ႇၸသီႇလႁႃႈပႃး ၶေႃႈဢတိၼ်ႇၼႃႇတႃႇၼႃႇ ပွင်ႇဝႆႉႁင်လႃႇ ပေႃးၸေးလေးထိုင်လႆႈၽုၺ်ႇပၼ်မိူဝ်ႈၼႆႉ ၵေႃႈပွင်ႇဝႃႈ ၼွင်ႉတႃႉမႆႈၸႂ်ၸမ် လုၵ်ႈလၢၼ်ပီႈၼွင်ႉတႆး ၶိင်းသထေးၼၢႆးသထေးႁဝ်းၼေႃႈ တီႈမီးပီႈၸေးၼမ်လိူင်ႇၼႆလႄႈ ၵႂႃႇပွႆးၵႂႃႇလၢမ်းၵေႃႈယဝ်ႉ တေၵႂႃႇတီႈလႂ်ၵေႃႈယဝ်ႉ ၵႃႈပၢၼ်ၶမ်းၵႃႈမၼ်းၶိုၼ်ႈၼမ်တၢၼ်ႇ ၵႃႈၶၼ်မၼ်းယႂ်ႇၼမ်တၢၼ်ႇ ၸိူဝ်းၸႃႉလႆႈႁွမ်သိမ်းငိုၼ်းၶမ်းၵၼ်ဝႆႉယဝ်ႉ မွင်ၵေႃႉပေႃးလႆႈပဵၼ်တိုၵ်းၵေႃႈမီးယဝ်ႉၼေႃႈ။ မၢင်ၵေႃႉၵေႃႈ လႆႈပဵၼ် 20 ၵျၢပ်ႈ 30 ၵျၢပ်ႈ ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေဢွၵ်ႇႁိူၼ်းဢွၵ်ႇယေးၵေႃႈ ဝိၼ်ႇသၢႆႉဝၢႆႇၶႂႃ ႁႂ်ႈလီလီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၵၢပ်ႈပၢၼ်မိူဝ်ႈလဵဝ် မွင်းတီႈမွင်းတၢင်း ဢမ်ႇလႆႈယူႇၵၢၼ်ယူႇၵျွင်းၼႄႇ၊ ဢမ်ႇလႆႈယူႇၸွမ်းပေႃႈၸွမ်းမႄႈၼႄႇ၊ ဢမ်ႇမီးပိင်ႇၺႃႇၺၢၼ်ႇ တႃႇႁႃလဵင်ႉတွင်ႉၼႄႇ။ ၵူၼ်းၸႃႉၸိူဝ်းၼႆႉၵေႃႈ တေပဵၼ်ၽူႈလၵ်ႉၵူၼ်းၸူၼ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမေႃႁဵတ်းႁႃလဵင်ႉတွင်ႉ၊ ဢမ်ႇမေႃၸႂ်ႉပိင်ႇၺႃႇၺၢၼ်ႇ၊ ဢမ်ႇမေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၵုမ်ႇလူၺ်ႈသူႇယႃႈ ၵုမ်ႇလူၺ်ႈၵိၼ်သူႇရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇ ယႃလမ် လႄႇမိူၵ်ႈလႄႇလိူင်ႇ ၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၼႄး၊ ပေႃးပိူၼ်ႈမႄး မၼ်းသမ်ႉတဝ်၊ ပေႃးပိူၼ်ႈဢဝ် မၼ်းသမ်ႉပႅတ်ႈ၊ ပေႃးပိူၼ်ႈၵႂႃႇၼႅတ်ႈ မၼ်းဝႃႈ ဢႃးလူဝ်း ငိူဝ်ႈၼႃႇ ႁဵတ်းဢမ်ႇမိူၼ်ၼင်ႇၵဝ်၊ ၵဝ်ၼွၼ်းၶႃၵၢႆၵွၼ်း ႁွင်ႉၵိၼ်ဢဝ် ၵိၼ်ဢဝ် ၸူၼ်ၵိၼ်ၸီႉၵိၼ် ၼၼ်ႉလူး။ ၵူၼ်းၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈ တီႈပဵၼ်ငိုၼ်းပဵၼ်ၶမ်းႁဝ်းၼႆႉ ၵမ်းမၼ်းလႆႈႁၼ်ၼႄႇ ၵမ်းမၼ်းႁူႉဝႃႈ ႁဝ်းၵႂႃႇသိုဝ်ႉဝၼ်းၼၼ်ႉဝၼ်းၼႆႉ မၼ်းၵေႃႈတေမႃးယႃႉတဝ်ႈၵဝ်း လၵ်ႉဢဝ်ၶူဝ်းလဵင်းပီႈၸေးၼေႃႈ။ ပေႃးၸိူင်ႉၼင်ႇၼၼ် တေဢွၵ်ႇႁိူၼ်းဢွၵ်ႇယေးၵေႃႈ ပိၵ်ႉတိုၵ်းပိၵ်ႉထူင်ပိၵ်ႉထွင်ႇ တူၺ်းႁႂ်ႈလီလီၶႃႈၼေႃႈ။ ၾႆးၸွင်ႇပႃႇမွတ်ႇ ၼမ်ႉၸွင်ႇပႃႇပိၵ်ႉ ၸႃႉၸိူဝ်းၼႆႉ လူတူၺ်းႁႂ်ႈလီလီ ပီႈၼွင်ႉႁဝ်းၶႃႈ။ ၼွင်ႉတႃႇမႆႈၸႂ်ၸွမ်း ဢမ်ႇႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းတၢင်းယုပ်ႈယွမ်း ပဵၼ်ၼင်ႇၼႆၶႃႈ။ လွင်ႈၶမ်းၵႃႈၶၼ်မၼ်း ၶိုၼ်ႈႁႅင်းၼႃႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၼိုင်ႈၵျၢပ်ႈၵေႃႈ ၶိုၼ်ႈၵႂႃႇပဵၼ်ႁူႉၵႃႈလၢႆသွင် ၵႃႈလၢႆမိုၼ်ႇယဝ်ႉ ပဵၼ်ၼင်ႇၼႆ။ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်းၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ တေၵႂႃႇပွႆးၵႂႃႇလၢမ်းၼေႃႈ။ ဢဝ် မၢင်ၵေႃႉ ယူႇၼႂ်းတိုၵ်း ပဵၼ် 10 ၵျၢပ်ႈ 20 ၵျၢပ်ႈ ဢဝ်မႃးသႂ်ႇသဵင်ႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇသွႆးၵျူဝ်းၸိူၵ်ႈလဵၵ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉသႂ်ႇ ပေႃးၸိူင်ႉၼင်ႇၼၼ် ၵႂႃႇပွႆးဢွၵ်ႇဝႃႇၼႆၵေႃႈ တၢၼ်ႇတၢၼ်ႇယႃႇယႃႇ မွၵ်ႈႁၢင်ႈၶိူင်ႈႁဝ်းလဝ်းၵေႃႈ ပေႃးဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈၵႂႃႇယဝ်ႉ ဢူဝ်ႈ ၼၢႆးၼႆႉ သႂ်ႇမႃးၼမ်ထူၼ်ႈႁေ ႁိူၼ်းမၼ်းယူႇတၢင်းလႂ် ၵဝ်တေၸွမ်းၵူၼ်းမၼ်းၵႂႃႇလူးၼႃႇ။ ၵမ်းလိုၼ်းသုတ်းမႃးၵေႃႈ တေလႆႈလူႉလႆႈသုမ်း လႆႈလူႉလႆႈတၢႆ ၵွပ်ႈပိူဝ်ႈပီႈၸေးႁဝ်းၵေႃႈ မီးယဝ်ႉလူးၼေႃႈ။ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်းၶႃႈ။ ၽႂ်လႂ်သေ ၽႂ်လႂ်တေသႂ်ႇ တေဢဝ်ၵွၵ်းႁူဝ် တေႃႇထိုင်ပၢႆတိၼ်ၵေႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈသုမ်းလႆႈသဵင်ႈ။ ဢၼ်ၼႆႉ ၼွင်ႉတႃႇမႆႈၸႂ်ၸွမ်း ပၼ်တၢင်းၽၢင်ႉသတိၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႉၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇ ဢၢင်ႈၶၢဝ်မႃးၵူႈၵႆႇတႆႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 11 မႂ်ႇ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 21 မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽိတ်ႈ မိူဝ်ႈၵႆႈလွၵ်ႇမုၼ်တူၼ်ႈၸႂ် တေငဝ်ႈၶိုၼ်ႈမႃးၵေႃႈ လႆႈမီးသဵင်ၵွင်ႈသဵင်မွင်း ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၸွမ်းႁူဝ်သိၼ် ၼႂ်းဝၢၼ်ႈၼႂ်းၼႃး ပိူၼ်ႈၵျိူဝ်းၸႃး ႁႅၼ်းၶဝ်ႈ ႁႅၼ်း ဢူတ်ႇမွၵ်ႇ ႁေႃႇၶဝ်ႈမုၼ်းၵၼ် ပဵၼ်ၼင်ႇၼႆၶႃႈ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းထႅင်ႈ ပုၵ်ႉတႁူး ဝၼ်းပုတ်ႉ တီႈ 25၊ ၵျႃႇသပတေး ဝၼ်းၽတ်း တီႈ 26၊ သွၵ်ႉၵျႃႇ ဝၼ်းသုၵ်း တီႈ 27၊ ၸၼေႇ ဝၼ်းသဝ် တီႈ 28။ ယဝ်ႉၵေႃႈ လိူၼ် 11 တေၵႂႃႇမႂ်ႇၶိုၼ်း 15 ၶမ်ႈ ပဵၼ်လိူၼ် 11 မူၼ်း တဵမ်ႁူၺ်ႇ ဝၼ်းဢွၵ်ႇဝႃႇ ပွႆးဢွၵ်ႇဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29။ ယဝ်ႉၵေႃႈ ဝၼ်းၽြႃးလူင်မိူင်း ဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇပုၼ်ႈပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇယၢၼ်ၵႆ တေၵႂႃႇပူႇၸေႃႇတီႈဝဵင်းၵုမ်ၵၢမ်၊ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ႁေႃ ပေႃးၸေးလေး တေၵႂႃႇဢဝ် 10 ၸုမ်ႇၶႃႈ 20 ၸုမ်ႇၶႃႈ၊ ႁဝ်းတေၵႂႃႇၵၼ်သွင်လမ်းလူတ်ႉဢေႃႈ၊ တေၵႂႃႇၵႃးသၢမ်လမ်းၶႃႈ ၼႅတ်ႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈမိူဝ်ႈႁိုဝ်းလႆႈယူႇၼႆၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ။ ၵွပ်ႈပိူဝ်ႈဝႃႈ ဝၼ်းဢွၵ်ႇဝႃႇ ပိူၼ်ႈႁွင်ႉဝႃႈ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ ဢမ်ႇၸႂ်ႈလႆႈဝႃႈ တိုၵ်ႉမီးမႃး မိူဝ်ႈဝႃးမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ဝႃႈၼၼ် ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ် 11 ၼင်ႇၼႆယဝ်ႉ တီႈႁဝ်းတေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ်ၼၼ်ႉၵေႃႈ တေမီးပွႆးဢွၵ်ႇဝႃႇ ပွႆးၽြႃးလူင်မိူင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးပွႆႇႁူင်းၾႆးမိၼ်ဝႃႈ ပွႆးယွၼ်းၵၼ်တေႃးဝႃႈ ပွႆးႁေႃႇၶဝ်ႈမုၼ်းၸွၵ်း ပွႆးတႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႉတႆႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၼေႃႈ။ လွင်ႈၽြႃးလူင်းမိူင်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ ယူႇတၢင်းမႄႈႁွင်ႈသွၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈတႃႈတွၼ်ႈ ပီႈၼွင်ႉမိူင်းၽၢင် ပီႈၼွင်ႉမိူင်းတႆးၼေႃႈ။ ၽြႃးလူင်းမိူင်း တေလႆႈလူင်းဝၼ်းလဵဝ်ၵူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ လိူၼ် 11 လွင်ႈ 2 ၶမ်ႈ 3 ၶမ်ႈ 4 ၶမ်ႈ ၽြႃးတိုၵ်ႉလူင်းမိူင်း ဢမ်ႇၸႂ်ႈၼေႃႈ။ တေလႆႈလူင်းဝၼ်းတၼင်းလႃႇ ဝၼ်းၸၼ်ထီႉ 30 လိူၼ် 11 လွင်ႈ 1 ၶမ်ႈ ၵႃႈၼၼ်ႉၵူၺ်း တႃႇတီႈတေတုင်းသွမ်း တႃႇတီႈတေၵႂႃႇလွင်းသွမ်းၽြႃး တီႈပဵၼ်တူဝ်တၢင်တူဝ်တႅင်း ပုတ်ႉထၵေႃးတမၽြႃးၵေႃႈ ၸဝ်ႈသင်ႇၶႃႇရႁၢၼ်း ပိူၼ်ႈတေတုင်းသွမ်းၵၼ် ဝၼ်းၼၼ်ႉဝၼ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းလႃႇ ဝၼ်းၸၼ်ထီႉ 30 ၼၼ်ႉ ဝၼ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ လွင်ႈၽြႃးလူင်းမိူင်း ပီႈၼွင်ႉႁဝ်းၶႃႈ လွင်ႈယွၼ်းၵၼ်ႇတေႃးၵေႃႈ တေဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 11 လပ်း ၼႂ်းၵႄႈၵၢင်ၼၼ်ႉၶႃႈ။ ႁေႃႇၶဝ်ႈမုၼ်းၸွၵ်း ပိူၼ်ႈတေႁေႃႇၵၼ် တေဢဝ်ဝၼ်းထီႉ 27 28 ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေပူၵ်းၶဵင်ႇတၢင်ႇပုတ်ႈဝႃႇၸႃႇ ၸိူဝ်းၼႆႉၵၼ်လူး။ ယဝ်ႉၵေႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထ သြႃႇသမႃးဝႃႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ဢူဝ်ႈ ပိူၼ်ႈၵျၢင်ႉလီၵမ်လီ ၼႂ်းဝႃႇ 3 လိူၼ် ပိူၼ်ႈၵႂႃႇၼွၼ်းၵျွၼ်ႉၼွၼ်းၵျွင်း ပဵၼ်ပူႇသိၼ်ၼၢႆးသိၼ် မၼ်ႈၵိုမ်းယူႇၼႂ်း ဢုပေႃးသထသီႇလ ပႅတ်ႇပႃး ၵျူဝ်းၸႃး ႁႂ်ႈမၵ်းမၼ်ႈ မၼ်ႈၵိုမ်းယူႇၼႂ်း ပိၺ်ႇၸသီႇလ ႁႃႈပႃး လုၵ်ႈလၢင်းလုၵ်ႈလၢၼ် ဢမ်ႇပွင်ႇၸႂ်လွင်ႈလႂ် ပိူၼ်ႈမႃးတွင်ႈထၢမ်ဢုပ်ႇဢူဝ်း ဢဝ် မီးပိင်ႇၺႃႇၺၢၼ်ႇ ၸီႉၼႄပၼ် သဵၼ်ႈတႃႈသၢႆတၢင်း တၢင်းၶိုၼ်ႈယႂ်ႇမၢၵ်ႈမီး တဵတ်ႇယဵၼ်ၵတ်းယဵၼ်သိူဝ်းသႃႇ ၵူၼ်းၼႂ်းဝၢၼ်ႈၼႂ်းၼႃး ထိုင်ၽွင်းယၢမ်းလိူၼ် 11 မူၼ်းဢွၵ်ႇဝႃႇမႃး လုၵ်ႈလၢင်းလုၵ်ႈလၢၼ် ပိူၼ်ႈၵေႃႈတေမႃးယွၼ်းၵၼ်ႇတေႃး ပိူၼ်ႈၵေႃႈတေလႆႈဢဝ်ၶဝ်ႈမုၼ်းၸွၵ်းၼႆလူး တမ်းၵေႃႈတေမႃးယွၼ်းၵၼ်ႇတေႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၼေႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ယူႇယၢၼ်ၵႆ ဢမ်ႇပႆႇမီးတီႈၼင်ႈၽိူၵ်ႇဢၢင်ႇၶၢဝ်ၼႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ တီႈၼင်ႈၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼၼ်ႉၼေႃႈ ၸဝ်ႈမႄႈလမ်းပုၼ်းဢေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈ တီႈၵျေႃႇလႄး ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ တေသပ်းလႅင်းၼႄပၼ်လွင်ႈမၢၵ်ႇမႆႉ တႃႇတီႈတေတၢင်ႇ တီႈၶဵင်ႇတၢင်ႇပုတ်ႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းတေလႆႈၽိတ်ႈပၢင်း ႁႅၼ်းဢဝ်ၶဵင်ႇတၢင်ႇပုတ်ႈ ႁဵတ်းသင်ပိူၼ်ႈထိုင်လႆႈၸႂ်ႉသီသဝ် ၵွပ်ႈသင်ပိူၼ်ႈလဵၵ်ႉၵၼ်ၸႂ်ႉသဝ်လဵဝ် တေသပ်းလႅင်းၼႄပၼ်ၵူႈမိူဝ်ႈၵူႈဝၼ်း ထွမ်ႇယိၼ်းၵူႈမိူဝ်ႈၵူႈဝၼ်းလႄႈ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ တႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆးၶိူဝ်းတႆးႁဝ်းၶႃႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် တၢင်ႇၼပ်ႉယမ်ၵူဝ်းၵႂႆႇ ႁႂ်ႈမၼ်းၸိုဝ်ႈ ႁႂ်ႈမၼ်းၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် ႁႂ်ႈမၼ်းၸိုဝ်ႈၸႂ်ႈ ၽဵင်ႇပဵင်းၵၼ်ၵႂႃႇၼႆလႄႈ တေလႆႈဢဝ်မႃးပိုၼ်ၽႄႈ ၽၢၵ်ႇတွၼ်ႈပၼ်ၵူႈမိူဝ်ႈၵူႈဝၼ်း။ ဢမ်ႇၸႂ်ႈလႄႈဝႃႈ ဢူဝ်ႈ မၼ်းပဵၼ်ၼင်ႇၼၼ်ယူဝ်ႉ ဢူဝ်ႈ ပိူၼ်ႈႁဵတ်းၼင်ႇၼၼ်ယူဝ်ႉ ပေႃးၼင်ႇၼၼ်ယူဝ်ႉ ၼင်ႇၼႆယူဝ်ႉ ၼၼ်ႉ မၼ်းပႆႇပီႈၸႅင်ႈလႅင်းလီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တေပီႈၸႅင်ႈလႅင်းလီၼႆၵေႃႈ ၶႃႈႁဝ်းၵေႃႈတေဢဝ်ၼႂ်း ပပ်ႉသိုပ်ႇပိုၼ်း တီႈပူႇႁဝ်းၼၢႆးႁဝ်း သြႃႇသမႃး ၶုၶုၼ်ဝူၼ်ႉဝႆႉ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ တေဢဝ်ၽၢၵ်ႇတွၼ်ႈပၼ် လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 21 လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းမိူဝ်ႈၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ဢမ်ႇလီတႄႇၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ တၢင်းတေဢမ်ႇလီ ၶီႈတူၵ်းသႂ်ႇတီႈၼႃႈ ဢမ်ႇလီတႄႇၸႃႉ ႁႅၵ်ႇ ထႆၼႃးသွမ်ႈၼႃး ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ပဵၼ်ႁူဝ်ပူဝ်ႇ ၸႃႉၸိူဝ်းၼႆႉ ဢမ်ႇလီလႅၵ်ႈလၢႆႈဢႃႇၼႃႇ တေၸႃႉဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢဝ်မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ႁႂ်ႈဝႄႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁၢၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တၢင်းႁိူင်းပိူင်းသႂ် ၽႃႇတီႇသႅင် ၶီႈတူၵ်းသႂ် ၼင်ႇပၢတ်ႈသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈ။ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႉ တေႃႇတၢင်းတေၸႃႉႁဵတ်းႁၢၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ် ၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇပိတ်ႉၸေးၶွင်ႁဝ်း ၼင်ႇႁိုဝ်တေဢမ်ႇလႆႈမႃးယႃႉတဝ်ႈၵဝ်ႉတေႃႇႁဝ်းထႅင်ႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈၶႃႈ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ။ ထေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၼႄႇ သိုဝ်ႉသတ်းလဵင်ႉၵေႃႈ ႁႂ်ႈငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ်ၶႃႈ ဝၼ်းမိူဝ်ႈၼႆႉၼေႃႈ။ ၸူမ်းၸွမ်းၶႃႈ မွင်ၵေႃႉလႆႈ တိုၵ်ႉလႆႈၶႂၢႆးလဵဝ် ပေႃႉၸေးလေး တိုၵ်ႉလႆႈၼိုင်ႈၵျၢပ်ႈၶႃႈ။ တိုၵ်ႉလႆႈသွင်ၵျၢပ်ႈၶႃႈ။ ဢူဝ်ႈ မိူဝ်ႈၼႆႉ ဢဝ်ထႅင်ႈသွင်ၵျၢပ်ႈ ပေႃႉၸေးလေး ပွင်လႆႈ 20 ၵျၢပ်ႈပၢႆၶႃႈ။ ၵေႃႈပဵၼ်ဢၼ်ၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇၶွင်ၵူၼ်းမွင်ၵေႃႉ ငိုၼ်းဝႆႉၸမ်တူဝ်ဢမ်ႇလႆႈၶႃႈ။ ၵမ်းမၼ်းမီးလွင်ႈသုမ်းလွင်ႈသဵင်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်တေၵၼ်လႄႉၵၼ် ႁွမ်သိမ်းဝႆႉပဵၼ်ၶမ်း မွင်ၵေႃႉႁွမ်သိမ်းၶမ်းဝႆႉ လၢႆၵျၢပ်ႈလၢႆတိုၵ်း ပိူၼ်ႈၵေႃႈလိူၵ်ႈတႃႇတီႈတေသိုဝ်ႉ တီႈလိၼ်တီႈမၼ်းၸိုဝ်ႈမၼ်းၸႂ်ႈ တီႈမၼ်းသိုဝ်ႉၶၢႆၵၼ်လႆႈ တီႈမၼ်းတေတင်ႈပုၵ်းတင်ႈႁိူၼ်းယေး တီႈယူႇတီႈၵိၼ်တီႈသဝ်း ပၼ်တၢင်းမၼ်ႈၵိုမ်းႁဝ်းလႆႈ ၼၼ်ႉလူး ၼႃႈလိၼ်ၵႃႈၶၼ်မၼ်းတေယႂ်ႇတူဝ်ႈတွၼ်းၵႂႃႇၼႃႇ ၸူမ်းၸွမ်းၼေႃႈ။ သိုဝ်ႉၶမ်းၵေႃႈသိုဝ်ႉၶွင်တႄႉတႄႉၶႃႈ၊ သိုဝ်ႉတီႈလိၼ်ၵေႃႈသိုဝ်ႉတီႈလိၼ်တႄႉတႄႉ တီႈမၼ်းသိုဝ်ႉၶၢႆၵၼ်လႆႈ။ ဢမ်ႇဝႃႈလႆႈတီႈၼမ်ႉၵႂၢမ်း လိၼ်ႉမၼ်းမီးလုပ်ႇၶႃႈ၊ ၵမ်းပိူၼ်ႈၵူတ်ႉၵႂႃႇၵူတ်ႉမႃး ငွၵ်းၵႂႃႇငွၵ်းမႃးပႅတ်ႈႁဝ်း။ ဢမ်ႇၸႂ်ႈလႄႈဝႃႈ တီႈလိၼ်တီႈလဵဝ်ၵူၺ်း၊ ၸဝ်ႈၶွင်မၼ်းမီးပဵၼ်ပၢၵ်ႇၵေႃႉႁဵင်ၵေႃႉပုၼ်ႉ မၼ်းၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈလိၼ်သိုဝ်ႉတီႈမၼ်းၸိုဝ်ႈမၼ်းၸႂ်ႈ ပေႃးလူဝ်ႇၵႂႃႇမၢပ်ႇၵေႃႉၼၼ်ႉ မႂ်ၵေႃႉၼႆႉ လူဝ်ႇငိတ်ႈဢဝ်ၵေႃႉၼၼ်ႉၵေႃႉၼႆႉ တီႈၼင်ႇၼၼ်ၵေႃႈ ဝႄႈဝႆႉၶႃႈ။ တီႈလိၼ်မၼ်းမီးထႅင်ႈတင်းၼမ် ႁဝ်းၵေႃႈလိူၵ်ႈဢဝ်တီႈမၼ်းတေပၼ်တၢင်းယူႇလီမၢၵ်ႈမီးၶိုၼ်ႈယႂ်ႇ မၼ်ႈၵိုမ်းၶွင်ႁဝ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ်မိူင်းၽၢင်ၼေႃႈ မိူဝ်ႈပုၵ်ႈလႆႈလိုဝ်ႈၵၢၼ်တေၵႂႃႇၵျွင်းတေၵႂႃႇ ပုၵ်ႉၸေႃႇမႃးဝႆႉ ပေႃႈၸေးလေး ၽႂ်ဢိတ်းၼိုင်ႈၶႃႈ ယူႇယၢၼ်ၵႆၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ်မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈ ၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ လေႇၶႃႇၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ တဵၼ်းသီၼၼ်ႉသီၼႆႉ တဵၼ်းလုၵ်ႈဝၼ်းၼၼ်ႉလုၵ်ႈဝၼ်းၼႆႉ တဵၼ်းသၢမ်လႅမ်ႈ တဵၼ်းသီႇလႅမ်ႈ ႁႃႈလႅမ်ႈ ဢၼ်ၼႆႉ တဵၼ်းလႅမ်ႈပွတ်း လႅမ်ႈသုင် လႅမ်ႈယၢဝ်း ဢမ်ႇၸႂ်ႈလႃႈလႃႈၶႃႈၼေႃႈ။ ၶွင်ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ တေလႆႈပဵၼ်တဵၼ်းလႅမ်ႈသထေးယူႇႁိူၼ်းၶမ်း ၸေးၽိူၵ်ႇၸေးမၢၼ်ႇႁေႃႈဝႆႉ တဵၼ်းလႅမ်ႈမဵတ်ႉတႃႇပႃႇရမီႇ ၸေးလိူင်ၸေးမၢၼ်ႇႁေႃႈဝႆႉ ၼိုင်ႈၵူပ်ႉၵူႈၵေႃႉ တေလႆႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ်ယဝ်ႉ ၼိုင်ႈၸုမ်ႇ ႁဝ်းပုၵ်ႉၸေႃႇၵူဝ်းၵွႆႇၵေႃႈ တေလႆႈၶွင်တွၼ်ႈ တီႈပဵၼ်မင်ႇၵလႃႇ တႃႇႁဝ်းတေလႆႈယွၼ်းၵၼ်တေႃႇတဵၼ်းၼၼ်ႉၵေႃႈ မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်းပႃး ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈၵူပ်ႉၵူႈၼိုင်ႈၸုမ်ႇၵေႃႈ ပုၵ်ႉၸေႃႇဢဝ်ၵုင်ႇဢဝ်မုၼ်မႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း 109851ၸွႆႈ 988198 ဝၢတ်ႇ ၼိုင်ႈႁဝ်းတေလႆႈပဵၼ်ၼိုင်ႈလဵဝ် ၵဝ်ႈႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်းၵႂႃႇၼႃႈ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီၼမ် ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈၼေႃႈ။ ၵႂႃႇပုၵ်ႉၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ၵႂႃႇထိုင်တၢင်းမိူင်းၵွၵ်ႇ ၵုင်းထဵပ်ႈၵေႃႈ ပုၵ်ႉၸေႃႇၵႃႈၼႆႉဢႃႈ။ မိူဝ်းထိုင်တၢင်းမိူင်းတႆး ၵႂႃႇထိုင်တၢင်းမိူင်းၶႄႇ ပုၵ်ႉၸေႃႇၵႃႈၶၼ်တၢၼ်ႇၽူဝ်းၵေႃႈ ၵႃႈၼႆႉဢႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ပုၵ်ႉၸေႃႇလႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇသွင် ပွၵ်ႈသွင် သႂ်ႇသွင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်လႄႈ ပီႈၼွင်ႉႁဝ်းၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ မီးၵေႃႉတီႈယုၵ်ႉတွၼ်း တုၵ်းယွၼ်း ၵႂၢမ်းပၢၼ်ၵဝ်ႇ ဢၼ်ၼႆႉ ၵႂၢမ်းလွင်ႈၶူင်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းၶမ်းယု ပီႈၼွင်ႉႁဝ်းၶႃႈ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်း ထုၵ်ႇၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈ ၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ် ၼင်လိၼ်ႁွင်ႈမိူင်းလႄႈ ၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်း မိူၼ်ၵႂႃႇလႆႈ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႈလုမ်းလႃး ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝွၼ်းဢွၼ်ႇသဵင်ဢူၼ်ႈၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႇ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ်ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်ႉလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈ မူတ်းသဵင်ႈလူမ်ၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးပၼ်သေလႄႈ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ၵုင်ႇၶွင်ပေႃႈမႄႈၸဝ်ႈၵျေးၸူး ဢယေးယႂ်ႇၼႃႇၶႃႈၼေႃႈ။ ပေႃႈမႄႈၸဝ်ႈၵျေးၸူး ဢၼ်ဝႃႈၼၼ်ႉ ပႅၵ်ႉသမ်ႉဝႃႈ ပေႃႈမႄႈႁဝ်းၶႃႈ ပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းၽူႈပဵၼ်လုၵ်ႈလၢင်း ပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ႁဝ်းမႃးတၢၼ်ႇၵၼ် ပဵၼ်ပေႃႈမႄႈလုၵ်ႈၵၼ် ၼပ်ႉယမ် ဢၢၼ်ႇၼႃႈတေႃႇၵၼ် ၸွႆႈထႅမ်ၵမ်ႉထွၵ်ႈတေႃႇၵၼ်ယဝ်ႉ။ ႁဝ်းမီးတၢင်းမဵတ်ႉတႃႇ မီးတၢင်းၵရုၼႃႇ မီးမုတိတႃႇ မီးဢုပဵၵ်ႉၶႃႇတေႃႇၵၼ်ယဝ်ႉ။ လူဝ်ႇ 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 ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵၼႆႉ ပႅၵ်ႉသမ်ႉဝႃႈ ႁဝ်းၶႃႈဢမ်ႇလႆႈမီးၵႃးလၢႆလမ်း ဢမ်ႇမီးၶမ်းလၢႆတိုၵ်း လွင်ႈတီႈႁဝ်းၵျိူၵ်ႈၶႂ်ႈယူႇ ႁိူၼ်းဢုတ်ႇႁိူၼ်းတႅၵ်ႇ ပဵၼ်ပၢၵ်ႇထၢပ်ႈ သၢဝ်းထၢပ်ႈ သိပ်းထၢပ်ႈ ႁဵင်ထၢပ်ႈၵေႃႈယဝ်ႉ။ လူဝ်ႇ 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 မၼ်းပဵၼ်ပုၼ်ႈၽွၼ်းလီၼႃႇၼေႃႈ။ ယႃႇပေလႆႈလီဝူၺ်ႇလီၸင်းလီၸၢၼ်တေႃႇၵၼ်ၶႃႈ။ ၵူႈၵူၼ်း ဝူၼ်ႉထိုင်ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၵၼ်ၼေႃႈ။ ဢမ်ႇၸႂ်ႈလႆႈဝႃႈ ၵဝ်ဢမ်ႇမီးပေႃႈ ၵဝ်ဢမ်ႇမီးမႄႈ ၵဝ်တႄႉ ၵဝ်ၵိူတ်ႇၼႂ်းၵူင်မႆႉဢေႃႈ ၼူၵ်ႉၸွၵ်ႇႁေႃႈ ၵဝ်မႃးပဵၼ်ၵူၼ်း မီးယူႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 11 ၼင်ႇၼႆၵေႃႈ ဢွၵ်ႇဝႃႇယဝ်ႉၵေႃႈ ယႃႇပေလိုမ်းၼေႃႈ။ တွႆႇၶႅၼ်လုၵ်ႈၶူၺ်လုၵ်ႈပႂ်ႉၼႆႉ တင်းလုၵ်ႈလၢင်းလုၵ်ႈလၢၼ်ၼႆႉ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ တီႈပိူၼ်ႈမီးၵုင်ႇမုၼ်တေႃႇႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းငၢႆးၼႃးဝၢႆၶႃႈ ပုၵ်ႈၸေႃႇလႆႈတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ။ ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပၢႆဢမ်ႇပေႃး ပီႈၼွင်ႉတၢင်းဝဵင်းၵဵင်းလၢဝ် ယူႇၼႂ်းၵႄႈၵၢင်သဵၼ်ႈတၢင်းၵဵင်းလၢဝ်လႄႈ မႄႈတႅင်ၼေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသႅင်ႇၶွင် ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇၸရိယႃးသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ။ သႅင်ႇၸရိယႃးသိင်ႇၵိူဝ်ႇၵေႃႈ ပွင်ႇဝႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼႃႇ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈၼၼ်ႈ။ လုၵ်ႉမႄႈတႅင်ၵႂႃႇ တေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေၶဝ်ႈဝဵင်းၵဵင်းလၢဝ်။ လုၵ်ႉဝဵင်းၵဵင်းလၢဝ် တေၵႂႃႇၵဵင်းမႂ်ႇ တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း သႅင်ႇၸရိယႃးသိင်ႇၵိူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပႃႉပိၵ်ႉပႃႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈပဵင်းလူင်ၶႃႈၼေႃႈ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ် သၢမ်ပူ ၵႂႃႇတီႈသၼ်ယွမ် သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်း သႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းၸၼေႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႈၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူး ၵၢင်ၶိုၼ်းယႃႇႁူး။ ဝၼ်းပွၵ်ႈတေႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ၵူၼ်းဝၼ်းၸၼေႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၵျၢင်ႉၵမ်ၼပ်ႉယမ်ၶွင်ၶိူဝ်းတႆးႁဝ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ၵႆၵၼ်ဢိတ်းၼိုင်ႈၵေႃႈ ၽႂ်းဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈလိုဝ်ႈလႆႈၵိုတ်း မိူဝ်ႈၽုၵ်ႈ ဝၼ်းသိၼ် ဝၼ်းၽြႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ မိူဝ်ႈၽုၵ်ႈ လႆႈလိုဝ်ႈၵေႃႈ ၼႅတ်ႈၵႂႃႇပုၵ်ႈၸေႃႇၵၼ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသဵင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ပုင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၵၢၼ်ႁဵတ်းၵွၼ်ႇလီ ၵွင်းမူးၵုသူဝ်ႇ ၵႂႃႇပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈမၢၵ်ႇမႆႉ တႃႇတေလူႇၵၢပ်ႈဢၢပ်ႈ ၽိင်ႈထုင်းၶိူဝ်းတႆးႁဝ်း တီႈပိူၼ်ႈလႄႇၵၼ်ၵမ်ႈၼမ်ၼမ် ပိူၼ်ႈလႄႇၵၼ်မၢၵ်ႇၵၢႆးဢၢင် ဢမ်ႇၼၼ် ပိူၼ်ႈႁွင်ႉမၢၵ်ႇၶေႃႉလိင်းၶႃႈ ဢမ်ႇၼၼ် ပိူၼ်ႈႁွင်ႉဝႃႈ လမ်းယႆး လီၼႃႇၶႃႈ။ ယဝ်ႉၵေႃႈ မၢၵ်ႇၶေႃၶႄႇ ယဝ်ႉၵေႃႈ မၢၵ်ႇၵဵင် ၵူၺ်ႈ ၵူၺ်ႈၼႆႉ လိပ်းၵေႃႈလႆႈ သုၵ်းၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်ဢွႆးဝႃႈ ပဵၼ်မၢၵ်ႇဝုၼ်ႇဝႃႈ ပဵၼ်မၢၵ်ႇဢူဝ်းဝႃႈ ၸႃႉၸိူဝ်းၼႆႉ တူၼ်ႈၵူၺ်ႈတူၼ်ႈဢွႆႈ ပေႃးတေတႅပ်းၼႆၵေႃႈ တႅပ်းယဝ်ႉ ပေႃးႁဝ်းၸုၼ်ႉယဝ်ႉၼႆ ႁဝ်းဢဝ်ၵႂႃႇၽုၵ်ႇယဝ်ႉ ႁႂ်ႈမၼ်းဢွၵ်ႇ ယႃႇပေတႅပ်းတၢင်းၵူၼ်ႈမၼ်းပႅတ်ႈယဝ်ႉ ႁႂ်ႈမၼ်းမီးႁၢၵ်ႇမႃးပႃး ၵေႃႈသမ်ႉၶႅၼ်းလီၶႃႈ။ ဢဝ်ထူင်ဢွႆႈႁၢင်ႈႁေႃႇဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၸုၼ်ႉယဝ်ႉၼႆ ၶဵင်ႇတၢင်ႇပုတ်ႈယူႇ ပေႃးႁဝ်းတၢင်ႇယဝ်ႉ ႁဝ်းတေပုတ်ႈ ပုတ်ႈယဝ်ႉၼႆၵေႃႈ ဢဝ်ၼေႃႇၵူၺ်ႈၼေႃႇဢွႆႈၼၼ်ႉ ဢဝ်ၵႂႃႇပုၵ်ႇ ဢဝ်ၵႂႃႇၽုၵ်ႇယဝ်ႉ မၼ်းတေၶိုၼ်ႈယႂ်ႇၽႄၵႂႃႇ ႁဝ်းၵေႃႈတေလႆႈၶိုၼ်ႈယႂ်ႇ မိူၼ်ၼင်ႇတီႈႁဝ်းလႆႈၽုၵ်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မၢၵ်ႇလၢင်းလိၼ် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၼႃႇ ပီႈၼွင်ႉႁဝ်းၶႃႈ။ မၢၵ်ႇၵေႃးၵပ်းၼႄႇ မၢၵ်ႇဢိတ်ႇၼႄႇ မၢၵ်ႇၵႅမ်ၶွင်ႇၼႄႇ မၢၵ်ႇၸွၵ်းၼႄႇ မၢၵ်ႇၸၢင်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈပိူၼ်ႈဢမ်ႇလႄႇၵၼ်ၼၼ်ႉၵေႃႈ ၸိူဝ်းၸႃႉပဵၼ်မၢၵ်ႇၵိူဝ်ဝၢၼ် ၸႃႉၸိူဝ်းၼႆႉ မၢၵ်ႇၶေႃၼႄႇ ၸႃႉၸိူဝ်းၼႆႉ မၢၵ်ႇၽိူင်းၼႄႇ မၢၵ်ႇၽႆးၼႄႇ ၸႃႉၸိူဝ်းၼႆႉ မၢၵ်ႇပိၼ်းၼႄႇ ၸႃႉၸိူဝ်းၼႆႉ မၢၵ်ႇမူၼ်ႇၼႄႇ ၸႃႉၸိူဝ်းၼႆႉ မၢၵ်ႇသၢၼ်းၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ဢဝ်လူႇၵၢပ်ႈဢၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်မင်ႇၵလႃႇ မၼ်းပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈလူႇၵၢပ်ႈဢၢပ်ႈၼေႃႈ။ မၢၵ်ႇလၢင်းၼႄႇ ၸႃႉၸိူဝ်းၼႆႉ လီၼႃႇ ပီႈၼွင်ႉႁဝ်းၶႃႈ။ မၢၵ်ႇပၵ်းၼႄႇ မၢၵ်ႇပၵ်းမူၼ်ႇၼႄႇ ၸႃႉၸိူဝ်းၼႆႉ ပိူၼ်ႈဢဝ်ႁဵတ်းသႂ်ႇထူင်သႂ်ႇထွင်း ဢဝ်ပဵၼ်သွင်းႁွႆႈဝႆႉတႂ်ႈၶဵင်ႇတၢင်ႇပုတ်ႈ ဢူဝ်း ၶႅမ်ႉလီၼႃႇ ပဵၼ်ႁူဝ်ပဵၼ်ႁၢၵ်ႈပဵၼ်မၼ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၵႃႈပဵၼ်တႅင်ၸိင်တႅင်လၢႆးၼႆႉ ၸႃႉၸိူဝ်းၼႆႉ ပိူၼ်ႈတေလူၵၢပ်ႈဢၢပ်ႈၵၼ် ပိူၼ်ႈလႄႉၵၼ်ၶႃႈ ၶိူဝ်းတႆးႁဝ်းၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ၽႂ်ဢိတ်းၼိုင်ႈၼေႃႈ ပီႈၼွင်ႉၵဵင်းတုင်ၶႃႈ။ လႆႈမႃးတၢင်းမႄႈသၢႆၵေႃႈ ပုၵ်ႈၸွမ်မိုဝ်းဝႆႉၼမ်ၼမ် ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ။ ၵႂႃႇတီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈတၢင်းတူၵ်းဝဵင်းၵဵင်းႁၢႆးဢိတ်းၼိုင်ႈၼေႃႈ။ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ဢိူင်ႇဝဵင်းၶျႆး ၵႂႃႇတီႈဝဵင်းၶျႆးၼၼ်ႉၼႃႇ တီႈဝၢၼ်ႈတႆးတႃႈလေႃႉ ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈယဝ်ႉၼႆၵေႃႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၼေႃႈ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 22 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ႁေႃးထမ်ႇမသၵ်ႉၵျႃႇၸွမ်းၵၼ် တေလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်သွင်ႇ ပိၼ်ႇၸသီႇလႁႃႈပႃးၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11 ၵူၺ်းၼႃႇဝႃႈ ပေႃးဝၼ်းပႅတ်ႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတင်း 12 ႁူၺ်ႇ ပီႈၼွင်ႉတႆး မိူၼ်ၼင်ႇဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ် 11 မူၼ်းဢွၵ်ႇဝႃႇၼႆႉ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၵူၺ်းၼႃႇဝႃႈ မိူဝ်ႈၽုၵ်ႈပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃး ၵွပ်ႈပိူဝ်ႈဝႃႈပဵၼ် 8 ၶမ်ႈ ဢႃႇၼႃႇပေႉ လိူၼ်မူၼ်းတဵမ်ႁူၺ်ႇၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇလီတေၸႃႉတေၼႃႈ ႁိူၼ်းတႃယေး သိုဝ်ႉသတ်းလဵင်ႉ ယႃႇပေႁဵတ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းတူၵ်းဢေႃႈ ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢွၵ်ႇတိုၵ်းဢွၵ်ႇယိုဝ်းလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇပႃး။ မိူဝ်ႈၽုၵ်ႈၸိူဝ်းၸႃႉတေၵႂႃႇ ပုၵ်ႈၸေႃႇမႃးဝႆႉ ပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီ လႆႈၶႃႈ ပိူၼ်ႈပိၵ်ႉႁေဝၼ်းၼႃႇၶႃႈ။ သႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃႇတႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၶႃႈ။ ၶိုၼ်ႈႁူၺ်ႈၶိုၼ်ႈလွႆၵႂႃႇၼႆၵေႃႈ မိူဝ်ႈလဵဝ်တၢင်းမႄႈႁွင်ႈသွၼ် တၢင်းၶုၼ်ယူမ်း ပိူၼ်ႈၵေႃႈႁၢင်ႈႁႅၼ်းပႂ်ႉထႃႈ ႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၵူႈၽႃႇသႃႇ တႃႇတီႈတေမႃးလႄႇလဵပ်ႈႁဵၼ်းႁူႉ ၽိင်ႈထုင်းတၢင်းႁၢင်ႈလီ တၢင်းမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်းၵေႃႈၶႃႈ။ ၼွၵ်ႈဝဵင်းၵေႃႈ ယူႇတီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တီႈဝၢၼ်ႈမႆႉငႄႈ လွႆၶေႃၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃဢေႃႈ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇဢေႃႈ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းၼိူဝ်လွႆ ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉယိပ်းၼႃႈၵၢၼ်ၼႃႈမိူင်းယူႇ ႁဵတ်းၼႃႈၵၢၼ်ၼႃႈမိူင်းယူႇ ပိူၼ်ႈပုၵ်ႈၸေႃႇတႆႈပၼ်ၵူႈလိူၼ်ၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေဢမ်ႇလႆႈမီးၽွင်းယၢမ်းႁဵတ်းဝူတ်ႈႁဵတ်းၵၢမ်ႇ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပိူၼ်ႈထိုင်လႆႈပုၵ်ႈၸေႃႇၵူဝ်းၵႆႇတႆႈၵၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ မိူၼ်ၼင်ႇတီႈဢွၵ်ႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 29 တၼင်းလႃႇ ဝၼ်းၸၼ်တီႈ 30 ၽြႃးလူင်းမိူင်း ပိူၼ်ႈၵေႃႈတေၵႂႃႇပုၵ်ႈၸေႃႇမႃးတႆႈၵၼ်ၶႃႈၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ယူႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းလိူၼ် 11 မႂ်ႇ တႃႇသိုဝ်ႉလူတ်ႉလႃးၵႃးၶီႇၼေႃႈ ပေႃႈလဵင်ႉတၢင်းလွႆသၵဵတ်း မႄႈလဵင်ႉတီႈယူႇတၢင်းသၼ်သၢႆးၶႃႈၼေႃႈ။ မီးဝၼ်းပုၵ်ႉတႁူး ဝၼ်းပုတ်ႉတီႈ 25၊ ၵျႃႇသပတေး ဝၼ်းၽတ်းတီႈ 26၊ သွၵ်ႉၵျႃႇ ဝၼ်းသုၵ်းတီႈ 27၊ ၸၼေႇ ဝၼ်းသဝ်တီႈ 28။ ဝၼ်းသဝ်တီႈ 28 တေပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈ ဝူင်ႈတေမႃး ပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ပုၵ်ႈၸေႃႇမႃးဝႆႉ ပေႃႈၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးႁဝ်းၶႃႈၵေႃႈ ပီႈၼွင်ႉတၢင်းဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး လၢင်းၶိူဝ်း ၼမ်ႉၸၢင် ၸႃႉၸိူဝ်းၼႆႉၼေႃႈ ပုၵ်ႈၸေႃႇဝႆႉတီႈလၢင်းၶိူဝ်းၶႃႈ။ ၵႂႃႇပုၵ်ႈၸေႃႇတီႈလၢင်းၶိူဝ်း ယူႇယၢၼ်ၵႆၵၼ်ဢိတ်းၼိုင်ႈၼေႃႈ။ ၶၢမ်ႈဝၢၼ်ႈၶၢမ်ႈမိူင်း ၶၢမ်ႈႁူၺ်ႈၶၢမ်ႈလွႆ ၶၢမ်ႈၵႄႈၼမ်ႉႁူး ၵႃႈလၢႆၵႄႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ ဝၼ်းဢွၵ်ႇဝႃႇလႄႈ ဝၼ်းၽြႃးလူင်းမိူင်း ၵႂႃႇပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈၼေႃႈ။ မိူင်းတႆးလႄႈမိူင်းထႆး ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် ၶႅၼ်းတေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢမ်ႇမႅၼ်ႈၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ ၼင်ႇႁိုဝ်ၵႃႇယတူဝ်ၶိင်း တင်းယိင်းလႄႈၸၢႆး တေႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ၵေႃႈ ပီႈၸေးႁိူၼ်းယေးၶွင်ႁဝ်း တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၶႅၼ်းတေႃႈ ပုၵ်ႈၸေႃႇၶွင်တႄႉတႄႉမႃး ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ပဵၼ်လိူၼ် 11 မူၼ်းဢွၵ်ႇဝႃႇ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်တီႈ 30 ၼၼ်ႉၶႃႈ။ တႆးတီႈၶဵင်ႇတၢင်ႇပုတ်ႈၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တေလႆႈသျႄးပၼ်ၵူႈမိူဝ်ႈၵူႈဝၼ်းလႄႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ် ၸဵဝ်းလႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ် လိူင်ႈတိူင်ႇၵၢဝ်ႇလွင်ႈလႂ် ၶၢင်ၸႂ်သၼ်ႇတႃႇဢလူဝ်ႇၶွင်ၽႂ်မၼ်း ၸဵဝ်းလႆႈတဵမ်ထူၼ်ႈ ၸေးၸုင်လႆႈၸၢမ်း တၢင်းယူႇလီမၢၵ်ႈမီးသေလႄႈ ငိုၼ်းၶမ်းပီႈၸေးၼမ် လိူင်ႈတိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် တီႈလႆႈပၢတ်ႈထၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸဵဝ်းလႆႈႁူပ်ႉထူပ်းထိုၵ်ႈ ၼင်ႇၵၢင်ၸႂ်ၵိဝ်ႇ ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈပၼ် လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ။ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။